မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၼွင်ၶဵဝ် ၸိူဝ်းဢၼ်လႆႈပၢႆႈၽေးပၢင်တိုၵ်းဝႆႉၼၼ်ႉ ထူပ်းတၢင်းယၢပ်ႇ တႃႇတေပွၵ်ႈၶိုၼ်းႁိူၼ်းယေး။ ယွၼ်ႉဝႃႈ ႁိူၼ်းယေးၵူၼ်းမိူင်းၵမ်ႈၼမ် ၺႃးၸၢၵ်ႇမၢၵ်ႇလုၵ်ႉၵွႆဝႆႉလႄႈ တႃႇတေမႄးၵုမ်းလုမ်းလႃးၶိုၼ်းၼၼ်ႉၵေႃႈ မီးလွင်ႈယၢပ်ႇဝႆႉၼႆၶႃႈ။ ယွမ်ႈတၢင်းၶွႆႈၼႆႉ ဝၢၼ်ႈတၢင်းၶွႆႈၼၼ်ႉပွၵ်ႈ ဝၢၼ်ႈဢုမ်ႇမႆႉတီးၵေႃႈပွၵ်ႈ ၵေႃႈဝၢၼ်ႈၶူၵ်ႉၼမ်ႉၼႆႉ မႃးၶိုင်ႈ မႃးၶိုင်ႈၼႃႇၼေႃႈ။ ဢၼ်လိုဝ်ႈလႅဝ်ႁႅင်းႁႅင်းၼႆႉတႄႉ ဢုမ်ႇမႆႉတီးၼႆႉ ၵူၺ်းၵူႈႁႃႈလင်ဢႃႈ၊ တီႈတၢင်းၶွႆႈၼႆႉ ၵူၺ်းၵူႈသၢမ်လင်ဢႃႈ၊ ႁိူၼ်းဝၢၼ်ႈၶူၵ်ႉၼမ်ႉၵေႃႈ သွင်လင်ၼႃႇ ဢၼ်လိုဝ်ႈလႅဝ်ႁႅင်းႁႅင်းၼႆႉ။ တင်းမူတ်းတႄႉ တေမီးယူႇ 70 ၸိူဝ်းၼႆႉ ဢၼ်လိုဝ်ႈၵွႆဢႃႈၼႆႉ။ မီးထႅဝ် မီးထႅဝ် မိူၼ်ၸိူင်ႉဝႃႈ ပၢႆႈၵေႃႈ ဢမ်ႇပၢႆႈလၢႆလၢႆယူႇ ႁိူၼ်းၶိင်းငိုၼ်းႁႃႉ ၶိုၼ်းမႃးၵေႃႈ ၼႃႈၵၢၼ်တၢင်းငၢၼ်းၵေႃႈ သမ်ႉဢမ်ႇမီး ၵေႃႈယၢပ်ႇတုၵ်ႉၶဝႆႉ။ တူၵ်းပဵၼ်ၼွင်ၶဵဝ်ၼႆႉ ဢၼ်တီႈၶဝ် ၽၢႆႇလင်မိတၢတ်ႈၼၼ်ႉ မွၼ်းႁဝ်းၵႂႃႇတၢင်းၼၼ်ႉၼႃႇ ၶိုၼ်းၵေႃႈလႅဝ်ၽႅဝ်ဝႆႉႁိုဝ်ၼၼ်ႉ ပိူၼ်ႈဢမ်ႇမႃးႁဵတ်းသင်မၼ်း ပိူၼ်ႈဢမ်ႇမႃးထႅဝ်။ မိူဝ်ႈလဵဝ်ၼႆႉ ၶူးပၢင်ၼႆႉ မႃးၶႂ်ႈဝႃႈ သဵင်ႈႁူဝ်ႁဵင် ငိုၼ်းၵေႃႈဢမ်ႇမီးတၢၼ်ႇပေႃး ဢီႈသင်ၵေႃႈဢမ်ႇၵႃႈၼႃႇ လုၵ်ႈၶဝ် ၶဝ်ပွင်ႇၵၼ်ၼႆႉ ဢမ်ႇၶိုၵ်ႉသင်ၼႆႉ ၵမ်းၼႆႉ ၵႃႈၵိၼ်ႁႅင်းၼႃႇ ၶႄႇၵႆႇၼႆႉ 1300 လုၵ်ႈဢႃႈ မိူဝ်ႈလဵဝ်။ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ယၢမ်းလဵဝ် လိူဝ်သေၶၼ်ၶူဝ်းၵုၼ်ႇ ၶွင်ၵိၼ်ယမ်ႉ ၸိူဝ်းၼႆႉ ၵႃႈၶိုၼ်ႈယဝ်ႉ တႃႇႁႃႁဵတ်းၵၢၼ်ၵိၼ်ၸၢင်ႈလၢႆးဝၼ်း ၸိူဝ်းၼႆႉၵေႃႈယၢပ်ႇ။ လွင်ႈၼႆႉၵေႃႈ ပဵၼ်တၢင်းယၢပ်ႇၽိုတ်ႇဢၼ်ၼိုင်ႈ တႃႇၵူၼ်းပၢႆႈၽေးသိုၵ်းၶဝ် တေပွၵ်ႈမိူဝ်းၶိုၼ်းႁိူၼ်းယေးၼႆၶႃႈ။ ၵူၼ်းႁဵတ်းၵၢၼ်သမ်ႉ မၼ်းမီးၸဝ်ႈၵၢၼ် ၵူၼ်းၵိၼ်ၸၢင်ႈလႆႈငိုၼ်းၼမ် 1 ဝၼ်း 10,000 ဝႃႈ ပိူၼ်ႈၸၢင်ႈၵၼ်။ မိူၼ်ၸိူင်ႉဝႃႈ ၵႂႃႇၵၢၼ်ၶဝ်ႈၵၢပ်ႈဝႃႈ ၵႂႃႇႁဵတ်းသင် ၵႂႃႇႁဵတ်းလွင်ႈၶဝ်ႈၵၢပ်ႈဝႃႈ ၵႂႃႇထူၺ်ႈယိူဝ်ႈဝႃႈ ၸိူင်ႉၼႆ ၵူၼ်းၼႃႇ မိူဝ်ႈလဵဝ်တႄႉ မၼ်းၶိုဝ်းၶၢဝ်းၼႃႇ ပိူၼ်ႈၵေႃႈၵိုတ်းဝႆႉ ၵူၼ်းမီးၵၢၼ်ၶဝ်ၼႆႉ ၶၼ်ၸႂ်ဝႆႉ ႁဵတ်း ၵူၼ်းယၢမ်ႈႁဵတ်းပယၢၼ်ႇၵေႃႈ ဢမ်ႇလႆႈႁဵတ်းမိူဝ်ႈလဵဝ် ႁၢမ်ႈၵၢၼ်ပယၢၼ်ႇ ႁၢမ်ႈမီးဢွၵ်ႇၼႃႇ ၵေႃႈမႆႈထွမ်ႇႁဵတ်းႁိုဝ်ၼႃႇ ပေႃးမိူင်းထုၵ်ႇၼႆႉၼႃႇ ၵေႃႈႁဵတ်းႁၢင်ႈဝႆႉႁဵတ်းၼၼ် ပွႆႇဝႆႉႁဵတ်းၼၼ် ယူႇႁိမ်းႁဝ်းၼၼ်ႉၼႆႉ ၶဝ်လႆႈၼၼ်ႉၼႃႇ ၶဝ်လႆႈႁဵတ်း မႄႈၵႃႉၶၢႆၽၵ်းၶဵဝ်ၼေႃႈ ၶဝ်ၽၵ်းၵၼ်ၼႆႉ ဝႃႈၶၢႆတၢင်းပုၼ်ႉ ယူႇၼႂ်းၼၼ်ႉၼႃႇ။ တႄႇဢဝ်ႁၢင်လိူၼ်ၸုၼ်ႇ ပီ 2024 ၼႆႉမႃး သိုၵ်းတဢၢင်း TNLA ၶဝ်ယိုဝ်းတပ်ႉသိုၵ်းမၢၼ်ႈ ၼႂ်းၸႄႈဝဵင်းၼွင်ၶဵဝ် တေႃႇထိုင်ဝၼ်းမိူဝ်ႈၼႆႉၵေႃႈ သဵင်ၵွင်ႈသဵင်မၢၵ်ႇ တိုၵ်ႉလႆႈငိၼ်းယူႇၵူႈဝၼ်း။ ယွၼ်ႉၼၼ် ၵူၼ်းမိူင်းၼႂ်းၸႄႈဝဵင်းၼွင်ၶဵဝ်ၶဝ် မႆႈၸႂ်ၵူဝ်သိုၵ်းမၢၼ်ႈ ၸႂ်ႉႁိူဝ်းမိၼ်တိုၵ်း မႃးပွႆႇမၢၵ်ႇၸွမ်း ၼႂ်းဝၢၼ်ႈၼႂ်းသူၼ်ထႅင်ႈလႄႈ ၵူဝ်တိူဝ်ႉၺႃးၸၢၵ်ႇမၢၵ်ႇ မၢတ်ႇၸဵပ်းလူႉတၢႆထႅင်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။